မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶႃႈတေမႃးတေႃႇတႆႇၶႆႈၼႄပီႈၼွင်ႉၶဝ် ပေႃးၵဵပ်းႁွမ်တွမ်ငိုၼ်း 1 ဝၼ်း 3000 ၼႆ ပဵၼ်ၽူႈမၢၵ်ႈမီးလႆႈယူႇႁႃႉ ၼႆၶႃႈဢေႃႈ။ လႆႈလူႁၼ်ၶေႃႈမုၼ်းလိၵ်ႈၽိုၼ်ၼိုင်ႈ တႅမ်ႈထတ်းသၢင်ၼႄဝႆႉဝႃႈ ပေႃးႁွမ်ငိုၼ်း 1 ဝၼ်း 1000 ၼႆ ပေႃးတဵမ် 5 ပီၸိုင် 18 သႅၼ်၊ ပေႃးႁွမ် 1 ဝၼ်း 3000 ၼႆ ပေႃးတဵမ် 5 ပီၸိုင် 54 သႅၼ် ၼႆသေ ၼပ်ႉသၢင်ႈၼႄဝႆႉၼင်ႇၼႆ။ ႁွမ် 1 ဝၼ်း 3000 ပေႃးတဵမ် 5 ပီၵေႃႈ တႄႇတင်ႈၼႃႈၵၢၼ်တူဝ်ၵဝ်ႇလႆႈယဝ်ႉ ၼႆသေ ၼပ်ႉသၢင်ႈၼႄဝႆႉပႃးယူႇ။ ၽိတ်းႁႃႉၼႆတႄႉၵေႃႈ ဢမ်ႇၽိတ်းၼင်ႇၵဝ်ႇ၊ ၵူၺ်းၵႃႈ ပေႃးၶိုၼ်းၼပ်ႉသၢင်ႈတူၺ်း ၸွမ်းငဝ်းလၢႆးလီလီၸိုင် မၢႆၼိုင်ႈ လွင်ႈၵႃႈၶၼ်ငိုၼ်းလႅၵ်ႈလၢႆႈ။ ဢွၼ်တၢင်းသုတ်း ထုၵ်ႇလီႁူႉဝႆႉဝႃႈ ငိုၼ်း 50 သႅၼ်ၼႆႉ ပေႃးထႅင်ႈ 5 ပီမႃး ၵႃႈၶၼ်မၼ်း ဢမ်ႇတၢၼ်ႇ 50 သႅၼ် မိူဝ်ႈလဵဝ်ၼႆႉယဝ်ႉ။ ၼႂ်းၵၢပ်ႈပၢၼ်ဢၼ် ၶူဝ်းၶွင်သင်ၵေႃႈ ၵႃႈၶၼ်ၶိုၼ်ႈယူႇၼႆႉ ပေႃးမိူဝ်းၼႃႈ 5 ပီမႃး 50 သႅၼ်ၼၼ်ႉ တေတၢၼ်ႇ 25 သႅၼ်ၵူၺ်းၼႆ ထုၵ်ႇလီႁူႉဝႆႉၸိူင်ႉၼႆယူႇ။ မၢႆသွင် ၵႃႈၶၼ်ၶူဝ်းၶွင်။ မိူဝ်ႈပီ 2020 ၼၼ်ႉ ၶွမ်းၼိုင်ႈလုၵ်ႈ 5 သႅၼ်ယွမ်းယွမ်း၊ ၽူင်းၼိုင်ႈလုၵ်ႈ 3 သႅၼ်ၵူၺ်းၵေႃႈ လီၸႂ်ႉတိုဝ်းယူႇယဝ်ႉ။ မိူဝ်ႈလဵဝ် ပီ 2022 ၼႆႉသမ်ႉ ၶွမ်းၼိုင်ႈလုၵ်ႈ 10 သႅၼ်လိူဝ်လိူဝ်ယဝ်ႉၼႃႇ။ ပေႃးထႅင်ႈ 5 ပီမႃး ၶႅၼ်းတေသိုပ်ႇၶိုၼ်ႈထႅင်ႈၵူၺ်း။ ၵၢပ်ႈပၢၼ်မိူဝ်ႈလဵဝ် သမ်ႉပဵၼ်ၵၢပ်ႈပၢၼ် ႁဵတ်းၵၢၼ်ဢမ်ႇလွတ်ႈ ၸႂ်ႉတိုဝ်းၶွမ်း ၸႂ်ႉတိုဝ်းၽူင်းလူး။ ၸိူင်ႉၼႆၼႆႉ တႃႇၸႂ်ႉတိုဝ်းသွင်ဢၼ်ၼႆႉၵူၺ်း ပေႃးလူဝ်ႇသဵင်ႈၵႂႃႇ 10 သႅၼ်ပၢႆယဝ်ႉ။ မၢႆသၢမ် တေႁွမ်လႆႈတႄႉယူႇႁႃႉ။ တႃႇတေႁွမ်ငိုၼ်းလႆႈ 1 လိူၼ် 90000 ၼႆႉ ပေႃးပဵၼ်ၵူၼ်းႁဵတ်းၵၢၼ် လႆႈငိုၼ်းၶဝ်ႈ 1 လိူၼ် 300,000 ၸိုင် ဢမ်ႇသူင်ႇပၼ်ၽႂ်သေပျႃးၵွၼ်ႇ ၸင်ႇတေပေႃးႁွမ်ယဝ်ႉ။ ပေႃးဢမ်ႇၸႂ်ႉတိုဝ်းပုၼ်ႈတႃႇ လဝ်ႇမူၼ်ႈတူၼ်ႈၸႂ် ဢိၼ်ႇတႃႇထဵၵ်ႉမႅၼ်ႉၵွၼ်ႇ ၸင်ႇပဵင်းပေႃးတႃႇတေႁွမ်ယဝ်ႉ။ ၵႃႈသိုဝ်ႉၵိၼ်ၼမ်ႉၼဵင်ႈၵူၺ်း သမ်ႉပေႃးသဵင်ႈ 3000 လိူဝ်ယဝ်ႉလူး။ မၢႆသီႇ ၽဵင်ႇၵၼ် ၽွမ်ႉၽွမ်ႉၵၼ်။ တႃႇတေႁွမ်ငိုၼ်းလႆႈၵူႈလိူၼ် ၽဵၼ်ႈၽဵၼ်ႈၽဵင်ႇၽဵင်ႇၼၼ်ႉ ဢမ်ႇပဵၼ်လႆႈလေႃႇ။ လွင်ႈၼႃႈၵၢၼ်လႅၵ်ႈလၢႆႈ၊ လွင်ႈငိုၼ်းၶဝ်ႈဢမ်ႇမီး၊ ယွၼ်ႉလွင်ႈတၢင်းသီလွင်ႈလွင်ႈ မိူၼ်ၼင်ႇ လႆႈဢွၵ်ႇၶၢဝ်းတၢင်း ယူႇဢမ်ႇလီ ပဵၼ်ၶႆႈပဵၼ်ၼၢဝ်၊ ၽူင်းၵွႆလႄႈ လႆႈမႄးၽူင်း သိုဝ်ႉၽူင်း တိူမ်းသႂ်ႇငိုၼ်းၽူင်း တႄႇၵႂႃႇၸိူဝ်းၼႆႉ ငိုၼ်းသဵင်ႈၸွမ်းၵေႃႈတေမီးယဝ်ႉ။ ယွၼ်ႉၼၼ်လႄႈ ပေႃးႁွမ်တႄႉတႄႉမႃး ဢမ်ႇပဵၼ်လႆႈ ၽဵင်ႇၽဵင်ႇၽဵၼ်ႈၽဵၼ်ႈ တဵမ်ထူၼ်ႈမိူၼ်ၵၼ်ၵူႈလိူၼ်လႆႈ။ တႃႇတေၵႄႈၶႆမၼ်း မီးလၢႆးလဵဝ်ၵူၺ်း ပဵၼ် ႁႃငိုၼ်းၶဝ်ႈလိူဝ်ၼွၵ်ႈၶၢဝ်းယၢမ်းၼၼ်ႉယဝ်ႉ။ ၶႃႈၶဝ်တႄႉ 1 လိူၼ်ႁွမ်ဝႆႉမွၵ်ႈ 90000 သေ ဢမ်ႇပႂ်ႉတေႃႇထိုင် 5 ပီ။ 1 လိူၼ် 90000 ၼၼ်ႉ ဢဝ်ႁဵတ်းတိုၼ်းလၢင်း တႃႇတေၽိူမ်ႉထႅမ် ဢွၵ်းဢေႃၸဝ်ႈၵဝ်ႇလႄႈ ၼမ်ႉၵတ်ႉသၵေး တႃႇတေႁႃငိုၼ်းလႆႈ 300,000 တေႃႇ 500,000၊ 500,000 တေႃႇ 1,000,000 ၼၼ်ႉယဝ်ႉ။ ႁႃဢဝ်လွင်ႈတူဝ်ထူပ်းၼမ်ၼမ်သေ ႁႃႁႂ်ႈလႆႈၼမ်ၼမ်ၼၼ်ႉယဝ်ႉ။ ဝူၼ်ႉတူၺ်းလေႃႇ ၵူၼ်းၵေႃႉဢၼ်ႁႃငိုၼ်းလႆႈ 1 လိူၼ် 1,000,000 ၼၼ်ႉ ဢမ်ႇတၢပ်ႈလူဝ်ႇပႂ်ႉ 5 ပီၵေႃႈ ပေႃးလႆႈငိုၼ်း 5,000,000 ယူႇယဝ်ႉလူး။ ပေႃးၼၼ်ၸိုင် မိူဝ်ႈၵၢပ်ႈပၢၼ်ဢၼ်လႅၵ်ႈလၢႆႈယူႇတိၵ်းတိၵ်းၼႆႉ လူဝ်ႇလႆႈလႅၵ်ႈလၢႆႈပၢႆးဝူၼ်ႉႁဝ်း ၸွမ်းၵၢပ်ႈပၢၼ်ယဝ်ႉ။ ၵၢပ်ႈပၢၼ်မိူဝ်ႈလဵဝ် ဢမ်ႇၸႂ်ႈၵၢပ်ႈပၢၼ်ႁွမ်ငိုၼ်းယဝ်ႉ၊ ပဵၼ်ၵၢပ်ႈပၢၼ်ႁႃႁွမ်ပိင်ႇၺႃႇတၢင်းမေႃ လွင်ႈတူဝ်ထူပ်းယဝ်ႉ။ သင်ၵႂ်ႈႁွမ်ပိင်ႇၺႃႇၵေႃႈ ဢမ်ႇတၢပ်ႈလူဝ်ႇယၢပ်ႇၸႂ် ၵႂႃႇႁႃႁွမ်တၢင်ႇဝၢၼ်ႈတၢင်ႇမိူင်း မိူၼ်ၼင်ႇၵၢပ်ႈပၢၼ်မိူဝ်ႈပူၼ်ႉမႃးယဝ်ႉ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၸဝ်ႈၵဝ်ႇပႃးၸႂ်သင်ၵေႃႈ လဵပ်ႈႁဵၼ်းလႆႈ ၶိုၼ်ႈပၢင်သွၼ် ၼိူဝ်ဢွၼ်ႇလၢႆး လႆႈငၢႆႈငၢႆႈလူမ်လူမ်ယူႇယဝ်ႉ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ ၶႃႈႁဝ်း ၸၢႆးသၢႆၼုမ်ႇ။